မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 26 လိူၼ်ထူၼ်ႈထီႉ 3 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈၼႃႇ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်းလွင်ႈၼႆႉၶႃႈ။ လွင်ႈၼႆႉၵေႃႈ တေလႆႈဝႃႈလွင်ႈယႂ်ႇ ပေႃးယဝ်ႉၵေႃႈ လမ်ႇလွင်ႈတႄႉတႄႉၼႆၶႃႈၼႃႇ ပီႈၼွင်ႉၶႃႈ။ ၼႆႉၵေႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၶွမ်ႇမသျိၼ်ႇထိင်းသိမ်းလၵ်းမၢႆ လႄႈ ထတ်းသၢင်ၼႃႈၵၢၼ် မၢႆလိၵ်ႈ 1105 ၶ ပ 01 ၼ သ 2 မၢႆဝၼ်း ဝၼ်းထီႉ 22 လိူၼ်ထူၼ်ႈ 3 ပီ 2023 ၼႆၶႃႈဢေႃႈ။ ၽိုၼ်လိၵ်ႈဢၼ်ၼႆႉၼႆႉ တႅမ်ႈဝႆႉဝႃႈ ထိုင် ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် လႄႈ ၽူႈဢွၼ်ႁူဝ်ၵူႈၸၼ်ႉၸၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၼႆၶႃႈ။ လွင်ႈတၢင်း ၶေႃႈပူင်ပိုၼ်ၽၢဝ်ႇ ပိၵ်ႉဢိုတ်း ပၢင်တေႃႇပၢင်လွင်း ၼႆၶႃႈ။ ၶေႃႈထီႉၼိုင်ႈ ယူႇတီႈၶွမ်ႇမသျိၼ်ႇထိင်းသိမ်းလၵ်းမၢႆ လႄႈ ထတ်းသၢင်ၼႃႈၵၢၼ် ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးသေ လႆႈမီးၶေႃႈပူင်ပိုၼ်ၽၢဝ်ႇ ပိၵ်ႉဢိုတ်း ပၢင်တေႃႇပၢင်လွင်းမႃးယဝ်ႉသေတႃႉ ၵွပ်ႈတိုၵ်ႉမီးၸိူဝ်းဢၼ်ၵဵဝ်ႇၶွင်ႈပၢင်တေႃႇပၢင်လွင်းသေ ၸိူဝ်းၽူႈမီးပုၼ်ႈၽွၼ်းၵမ်ႈၽွင်ႈၵေႃႈ လႆႈၵဵဝ်ႇၶွင်ႈပႃးမႃး လႆႈထတ်းသၢင်မူၼ်ႉမႄးၵၼ်မႃး လႆႈဢဝ်လိူင်ႈၵၼ်မႃး ပဵၼ်တီႈပဵၼ်တၢင်းၵေႃႈ မီးမႃးလႄႈ ၸင်ႇလႆႈသိုပ်ႇတူၵ်းၼၢႆၾၢင်ႉ တိုၼ်ႇ ထုၵ်ႇဢွၵ်ႇၶေႃႈပူင်ပိုၼ်ၽၢဝ်ႇ ပိၵ်ႉဢိုတ်းပၢင်တေႃႇပၢင်လွင်းၼႆႉ မႃးထႅင်ႈယူႇယဝ်ႉၼႆၶႃႈ။ ၶေႃႈထီႉသွင် တင်ႈဢဝ်ဝၼ်းဢၼ်ထုၵ်ႇဢွၵ်ႇ ၶေႃႈပူင်ပိုၼ်ၽၢဝ်ႇ ပိၵ်ႉဢိုတ်းပၢင်တေႃႇပၢင်လွင်းၼႆႉၵႂႃႇ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ဢုပ်ႉပိူင်ႇၵုမ်းၵမ် ယိုၼ်ႈထိုင်လႆႈတင်းသဵင်ႈၼၼ်ႉ ၵဵဝ်ႇၶွင်ႈၵၢၼ်တေႃႇၵၢၼ်လွင်း ဢၼ်ဢဝ်ၶူဝ်းၶွင်ငိုၼ်းၶမ်းတေႃႇလွင်း ၸၢပ်ႈလဵၼ်ႈၵၼ်တင်းသဵင်ႈၼႆႉ တိုၼ်းတေဢမ်ႇလႆႈပၼ်မီးလႃးလႃးယူႇယဝ်ႉၼႆၶႃႈ။ ဢူဝ်းႁူဝ်း ၶႃႈၼႃႇ ၼႂ်းၶေႃႈထီႉသွင်။ ၵမ်းၼႆႉ ၶေႃႈထီႉသၢမ်ၶႃႈ ၼင်ႇႁိုဝ်ၶေႃႈပူင်ပိုၼ်ၽၢဝ်ႇ ပိၵ်ႉဢိုတ်းပၢင်တေႃႇပၢင်လွင်းၼႆႉ ပေႃးတေၽေႃႇၼမ်ႉၼႄတူဝ်လႆႈ ထူပ်းမိုဝ်းၼၼ်ႉ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် လႄႈ ၽူႈၵွၼ်း ၽူႈဢွၼ်ႁူဝ်ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA တင်းသဵင်ႈၼႆႉ တေလႆႈဢွၼ်ႁူဝ်ထွမ်ႇၸွမ်း တေလႆႈဢွၼ်ႁူဝ်ပၼ်ပိုၼ်ႉႁူႉထိင်းသိမ်းၵၼ်ၵႂႃႇ ၵဵဝ်ႇၶွင်ႈၽႂ်မၼ်း ၵႅပ်ႈၵႅပ်ႈယူႇယဝ်ႉၼႆၶႃႈ။ တီႈၸိူဝ်းဢၼ် သိုပ်ႇပူၼ်ႉပႅၼ်လူၼ်ႉလိူဝ် သိုပ်ႇမီးသိုပ်ႇပဵၼ် သိုပ်ႇၵဵဝ်ႇၶွင်ႈၵၢၼ်တေႃႇလွင်း ဢၼ်ဢဝ်ၶိူင်ႈၶူဝ်းငိုၼ်းၶမ်းတေႃႇလွင်း ၸၢပ်ႈလႅပ်ႈၵၼ်ၼၼ်ႉ ပေႃးၼႆၸိုင် တေလႆႈၵူတ်ႇထတ်းႁုပ်ႈသိမ်းဢဝ်ၶူဝ်းၶွင်ဢၼ်ၵဵဝ်ႇၵၢၼ်တေႃႇလွင်းၼၼ်ႉတင်းသဵင်ႈလႄႈ တေလႆႈတီႉၺွပ်းၽူႈၵဵဝ်ႇၶွင်ႈတင်းသဵင်ႈသေ ဢၢပ်ႈထိုင်လုမ်းတြႃးတႅပ်းတတ်းပၼ်တၢမ်ႇၵႂႃႇၸွမ်းၼင်ႇ ပၵ်းပိူင်မၢၼ်ႇမီႈဝၢၼ်ႈမိူင်းမီးၼၼ်ႉယူႇယဝ်ႉၼႆၶႃႈ။ ၶေႃႈပူင်ပိုၼ်ၽၢဝ်ႇ မီးၼင်ႇၼႆ။ ၸွမ်သိုၵ်းၶိူဝ်းတႆး ၽူႈဢွၼ်ႁူဝ် ၶွမ်ႇမသျိၼ်ႇထိင်းသိမ်း လၵ်းမၢႆလႄႈ ထတ်းသၢင်ၼႃႈၵၢၼ် ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ပိုၼ်ၽၢဝ်ႇၶွင် SSPP Info ဢွၵ်ႇဝႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ဢၼ်ၼႆႉၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇ ပေႃးယဝ်ႉၵေႃႈ လမ်ႇလွင်ႈတႄႉတႄႉၼႆၶႃႈၼေႃႈ။ ၵေႃႈႁႂ်ႈၵူႈၵေႃႉၵူႈၵူၼ်းၶႃႈၼေႃႈ လႆႈႁပ်ႉလႆႈႁူႉၵၼ်ၼႆၶႃႈၼႃႇ။ ပွင်ႇဝႃႈ ၼႂ်းၼႃႈတီႈၶွင်တပ်ႉသိုၵ်းၸိုင်ႈတႆး SSPP ၼႆႉ ပေႃးမီးပၢင်တေႃႇလွင်း ပေႃးၼႆၸိုင် တေၸၢင်ႈထုၵ်ႇၺႃးတီႉၺွပ်း ပေႃးယဝ်ႉၵေႃႈ ၶူဝ်းၶွင်ဢၼ်ၵဵဝ်ႇၶွင်ႈၸိူဝ်းၼႆႉၵေႃႈ တေထုၵ်ႇၺႃးယိုတ်း သဵင်ႈမူတ်း ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ ႁႂ်ႈလႆႈႁပ်ႉႁူႉၵၼ်ၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ပၢင်တေႃႇပၢင်လွင်းၼႆႉတႄႉၵေႃႈ မၼ်းၵေႃႈဢမ်ႇမီးၽွၼ်းလီသင် မၼ်းဢမ်ႇပၼ်ၽွၼ်းလီသင် ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ ၼင်ႇႁိုဝ်ပၢင်တေႃႇလွင်းတေဢမ်ႇမီးၼၼ်ႉၼႆ တၢင်းၾၢႆႇ တပ်ႉသိုၵ်းၸိုင်ႈတႆးၶႃႈၼေႃႈ ၵေႃႈလႆႈဢွၵ်ႇမႃးၶေႃႈပူင် ႁဵတ်းၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၾၢင်ႉထိုင် ၵူႈၵေႃႉၵူႈၵူၼ်းၼၼ်ႉၼႃႇၼေႃႈ ဝႃႈယႃႇပေၵႂႃႇ ၵဵဝ်ႇၶွင်ႈၸွမ်းပၢင်တေႃႇပၢင်လွင်း သင်ဝႃႈၵဵဝ်ႇၶွင်ႈၸွမ်း ပေႃးၼႆတႄႉၵေႃႈ တေၸၢင်ႈထုၵ်ႇၺႃး တေထုၵ်ႇၺႃးဢဝ်လိူင်ႈႁႅဝ်လႄႈ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈပၵ်းပိူင်မီးဝႆႉၼၼ်ႉ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ ၶႃႈၵေႃႈ လႆႈႁၼ်ၼႂ်းၶွမ်းမႅၼ်ႉ လႆႈႁၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ႁၼ်လွင်ႈတူင်ႉၼိုင်ၶွင်တပ်ႉသိုၵ်းၸိုင်ႈတႆးႁဝ်းၶႃႈ ၸိူင်ႉၼႆယဝ်ႉၵေႃႈ မီးလွင်ႈဢုၼ်ႇဢူၵ်းဢုၼ်ႇၸႂ်သေ ယဝ်ႉၵေႃႈ ယိၼ်းလီယိၼ်းၸူမ်းၼၼ်ႉၶႃႈၼႃႇၼေႃႈ တီႈဢၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ ၸွႆႈၵႅတ်ႇၵင်ႈပၼ်ၶႃႈၼေႃႈ ၸွႆႈႁႄႉႁၢမ်ႈပၼ် လွင်ႈတီႈဢၼ်တေႁဵတ်းႁႂ်ႈၵူၼ်းမိူင်းထူပ်းလွင်ႈတၢင်းယၢပ်ႇၽိုတ်ႇၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ပၢင်တေႃႇလွင်းဢၼ်ဝႃႈၼၼ်ႉ မၼ်းၵေႃႈႁဵတ်းႁႂ်ႈႁဝ်းၶႃႈ ယၢပ်ႇၽိုတ်ႇယဝ်ႉယၢပ်ႇၽိုတ်ႇထႅင်ႈၵူၺ်းၼႆၶႃႈၼေႃႈ။ ၸွမ်းၼင်ႇတၢင်းၾၢႆႇၽူႈၶူၼ်ႉၶႂႃႉၶဝ် ၸၼ်ႉၸွမ်ၼွၵ်ႈမိူင်းၶဝ်ၸိူဝ်းၼႆႉၶႃႈၼႃႇ ပိူၼ်ႈၵေႃႈၶူၼ်ႉၶႂႃႉဢွၵ်ႇမႃးဝႃႈ ပေႃးဝႃႈႁဝ်းၶႃႈပဵၼ်ၵူၼ်းတီႈတိတ်းယိၼ်းပၢင်တေႃႇပၢင်လွင်းၼႆႉ ဢမ်ႇၸႂ်ႈၶႃႈ။ မၼ်းတေၸၢင်ႈႁဵတ်းႁႂ်ႈတုမ်ႉတိူဝ်ႉပၢႆးၸႂ်ႁဝ်းၶႃႈႁႅင်းၶႃႈၼႃႇ။ တုမ်ႉတိူဝ်ႉပၢႆးၸႂ်ႁဝ်းၶႃႈႁႅင်းႁေ ႁဵတ်းႁႂ်ႈႁဝ်းၶႃႈၼႆႉ ပဵၼ်ၵူၼ်းတီႈၸႂ်ပိတ်းၸႂ်ပွတ်းၸႂ်ၸႃႉ ပဵၼ်ၵူၼ်းတီႈဢမ်ႇၵုမ်းထိင်းလႆႈ တူဝ်ၸဝ်ႈၵဝ်ႇ ပၢႆးၸႂ်တူဝ်ၸဝ်ႈၵဝ်ႇ တေႃးသယႂ်ႇလႄႈ ၸိူဝ်းၼႆႉ တေၸၢင်ႈပဵၼ်ႁဵတ်းၸိူင်ႉၼႆၼႆၶႃႈဢေႃႈ။ ပေႃးယဝ်ႉၵေႃႈ ပိူၼ်ႈၶူၼ်ႉၶႂႃႉဢွၵ်ႇမႃးထႅင်ႈဝႃႈ ပေႃးဝႃႈႁဝ်းၶႃႈၵႂႃႇတေႃႇလွင်းၼႆႉ လၢႆလၢႆၵေႃႉတႄႉၵေႃႈ တေမီးလွင်ႈမုင်ႈမွင်းၼၼ်ႉၶႃႈၼႃႇၼေႃႈ ဝႃႈ ပေႃးဝႃႈႁဝ်းၶႃႈၵႂႃႇတေႃႇလွင်းၼႆႉ ႁဝ်းၶႃႈတေလႆႈယူႇၵႂႃႇ ႁဝ်းမီးတိုဝ်ႉတၢင်းလႆႈယူႇၵႂႃႇၼႆၼေႃႈ။ မၢင်ၵေႃႉၵေႃႈတေဝူၼ်ႉဝႃႈ ဢူဝ်း 50-50 သုမ်း တေသုမ်းၶိုင်ႈၼိုင်ႈ လႆႈၶိုင်ႈၼိုင်ႈၵႃႈၼႆ မီးၶေႃႈဝူၼ်ႉဝႆႉလႄႈ ယိူင်းဢၢၼ်းႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ တီႈတႄႉတႄႉမၼ်းယဝ်ႉၼႆ ၵၢၼ်တေႃႇလွင်းၼႆႉၶႃႈၼႃႇ ဢၼ်ပေႃးဢဝ်ပိူဝ်ႇသဵၼ်ႇမၼ်းဝႃႈၼႆ ပိူဝ်ႇသဵၼ်ႇတီႈဢၼ်ႁဝ်းၶႃႈတေသုမ်းၼႆႉတႄႉၵေႃႈ မၼ်းၼမ်လိူဝ်သေဢၼ်တီႈႁဝ်းၶႃႈတေလႆႈၼၼ်ႉ တႄႉတႄႉဝႃႈဝႃႈၼႆၶႃႈဢေႃႈ။ ႁႅဝ်လႄႈထႅင်ႈတွၼ်ႈၼိုင်ႈၼႆႉၼႆၶႃႈၼႃႇ ယွၼ်ႉပိူဝ်ႈသင်လႄႈ ႁဝ်းၶႃႈသမ်ႉၵႂႃႇပဵၼ်ၵူၼ်းတေႃႇလွင်းလႃႇ ႁဝ်းၶႃႈၸပ်းယိၼ်းတေႃႇလွင်းၵႂႃႇလႃႇ ဢၼ်ဝႃႈၼၼ်ႉၼႆတႄႉၵေႃႈ တီႈတႄႉမၼ်းၼႆႉ တႄႉတႄႉမၼ်းၼႆႉ မၼ်းလုၵ်ႉမႃးတီႈတူဝ်ႁဝ်းၵူၺ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈပဵၼ်ၵူၼ်းတီႈ ၶုမ်းထိင်းတူဝ်ၸဝ်ႈၵဝ်ႇႁဝ်းလႆႈ ပေႃးၼႆတႄႉၵေႃႈ ႁဝ်းၵေႃႈတေဢမ်ႇၶႂ်ႈႁႄႉႁၢမ်ႈၶိုၼ်းတူဝ်ၸဝ်ႈၵဝ်ႇႁဝ်းၶႃႈ ၼင်ႇႁိုဝ်တေဢမ်ႇၵႂႃႇ ယုင်ႈၸွမ်းပၢင်တေႃႇပၢင်လွင်းၼၼ်ႉၼႆၶႃႈၼႃႇ။ ထီႉၼိုင်ႈၼႆႉ လုၵ်ႉမႃးတီႈတူဝ်ၸဝ်ႈၵဝ်ႇႁဝ်း၊ ထီႉသွင်ၼႆႉတႄႉၵေႃႈ လုၵ်ႉမႃးတီႈသိင်ႇဝႅတ်ႉလွမ်ႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈသိင်ႇဝႅတ်ႉလွမ်ႉ ပိုၼ်ႉတီႈတီႈဢၼ်ႁဝ်းၶႃႈယူႇသဝ်းၼၼ်ႉ မၼ်းမီးပၢင်တေႃႇပၢင်လွင်းၼမ်ၼႆ ပေႃးဝႃႈႁဝ်းၶႃႈဢမ်ႇၵုမ်းထိင်းလႆႈ ပၢႆးတူဝ်ပၢႆးၸႂ်ႁဝ်းၶႃႈတႄႉတႄႉၼႆၵေႃႈ မၼ်းၵေႃႈတေၸၢင်ႈႁဵတ်းႁႂ်ႈႁဝ်းၶႃႈၼၼ်ႉ ၵႂႃႇယုင်ႈၵဵဝ်ႇၸွမ်း ၼႂ်းပၢင်တေႃႇပၢင်လွင်းသေၵေႃႈ ထိုင်တီႈႁဵတ်းႁႂ်ႈၸပ်းႁိၼ်ႉမၼ်းၵႂႃႇလႄႈ ၸိူင်ႉၼႆၵေႃႈ ၸၢင်ႈပဵၼ်လႆႈၼႆၶႃႈဢေႃႈ။ ဢေႃႈၶႃႈ ၼၼ်ႉဢေႃႈၶႃႈ ပေႃးဝႃႈႁဝ်းၶႃႈႁူႉဝႃႈ ဢၼ်လႂ်တွၼ်ႈလႂ် တီႈမၼ်းဢမ်ႇပၼ်ၽွၼ်းလီတွၼ်ႈတႃႇႁဝ်းၼႆ ႁဝ်းၶႃႈ ၶတ်းၸႂ်ငိူင်ႉဝႄႈၼႆၵေႃႈ မၼ်းၵေႃႈပဵၼ်လွင်ႈလီၶႃႈၼေႃႈ တွၼ်ႈတႃႇတူဝ်ႁဝ်း တွၼ်ႈတႃႇၼႃႈႁိူၼ်းႁဝ်း တွၼ်ႈတႃႇတူင်ႇဝူင်းႁဝ်းၼႆၶႃႈဢေႃႈ။ ၶႃႈ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းလဵဝ်ၼႆႉၶႃႈၼေႃႈ ဢၼ်ပဵၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၵေႃႈ ဢွၵ်ႇမႃးၶႃႈၼေႃႈ ၵႅတ်ႇၵင်ႈႁႄႉႁၢမ်ႈပၢင်တေႃႇလွင်း ၼႂ်းပိုၼ်ႉတီႈႁင်းၽႂ်ႁင်းမၼ်းၶႃႈၼေႃႈ ဢမ်ႇဝႃႈတေပဵၼ်တပ်ႉသိုၵ်းတႆးႁဝ်းၶႃႈ ပွတ်းႁွင်ႇၶႃႈၼေႃႈ ၸိူင်ႉၼၼ်ၼင်ႇၵဝ်ႇၶႃႈ တပ်ႉသိုၵ်းၸိုင်ႈတႆးပွတ်းၸၢၼ်းၶႃႈ RCSS ၼႆႉၵေႃႈ မီးလွင်ႈတူင်ႉၼိုင် ႁႄႉႁၢမ်ႈ ပၢင်တေႃႇပၢင်လွင်းၼႆႉမိူၼ်ၵၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ယိၼ်းလီယိၼ်းၸူမ်း ႁႅဝ်ၵေႃႈ မီးတၢင်းသိူဝ်းၸႂ်ၼၼ်ႉၶႃႈၼေႃႈ တီႈဢၼ်တပ်ႉသိုၵ်းတႆး လႆႈမႃးၵႅတ်ႇၵင်ႈပၼ် ပေႃးယဝ်ႉၵေႃႈႁႄႉႁၢမ်ႈပၼ် ပၢင်တေႃႇပၢင်လွင်းၼႆၶႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၶႃႈၼေႃႈ ယိၼ်းလီႁူမ်ၸူမ်းၼႆၶႃႈ။ မၢင်ပွၵ်ႈမၢင်လႂ်ၼႆႉၼႆ ၸိူင်ႉၼင်ႇဝႃႈၼၼ်ႉၶႃႈၼေႃႈ လွင်ႈလီလီတီႈဢၼ်တပ်ႉသိုၵ်းတႆးႁဝ်းၶႃႈ ႁဵတ်းသၢင်ႈပၼ်ၵူၼ်းမိူင်းၼႆႉ မၢင်ဢၼ်ၼႆႉ မၼ်းၵေႃႈပဵၼ်လွင်ႈတီႈ လီယုၵ်ႉယွင်ႈၼၼ်ႉၶႃႈၼေႃႈ။ ၼၼ်ႉၼေႃႈၶႃႈ ဝၼ်းမိူဝ်ႈၼႆႉၶႃႈ မၼ်းၵေႃႈထိုင်ၶၢဝ်းယၢမ်းယဝ်ႉၶႃႈၼေႃႈ တီႈႁဝ်းၶႃႈလူဝ်ႇႁၵ်ႉပႅင်းၵၼ်ၶႃႈၼေႃႈ။ ၵူၼ်းမိူင်းဝႃႈ တပ်ႉသိုၵ်းဝႃႈ ၽႂ်လႂ်သေဢမ်ႇဝႃႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁၵ်ႉပႅင်းၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၸွႆႈထႅမ်ၵၼ်ၵႂႃႇၼႆတႄႉ ဢူဝ်းႁူဝ်း မိူင်းၵူၼ်းၼႆႉ တေႁၢင်ႈလီႁၢင်ႈငၢမ်းမႃးတႄႉတႄႉယဝ်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ မိူဝ်ႈလဵဝ်ၼႆႉ ၾူၼ်မိူင်းမူဝ်းၼႆႉၵေႃႈ ဢလူဝ်ႇမႃးႁႅင်းၼႃႇယဝ်ႉၶႃႈၼႃႇ။ ပေႃးယဝ်ႉၵေႃႈ တုမ်ႉတိူဝ်ႉ ပၢႆးယူႇလီၵူၼ်းၼႆႉၵေႃႈ ၼမ်ၼႃႇယဝ်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၾူၼ်ၼႆႉၶႃႈၼႃႇ ပိူၼ်ႈႁွင်ႉဝႃႈ မိူင်းမူဝ်းၼႆႉ မိူင်းမူဝ်းၼႆႉ မၼ်းပဵၼ်ၾူၼ်ၶႃႈၼေႃႈ မၼ်းပဵၼ် လူမ်းဝူၺ်ႇႁၢင်ႈ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈ လီလႆႈသတိတႄႉတႄႉၼႆၶႃႈဢေႃႈ။ ၵမ်းလၢႆးႁူဝ်ယွႆႈယႅမ်ႉမၼ်း ႁဝ်းၶႃႈတေႁႃၶေႃႈမုၼ်းႁေ မႃးသျႄးၼႄပၼ်ပီႈၼွင်ႉၶႃႈထႅင်ႈၵမ်းၼိုင်ႈၼႆၶႃႈၼႃႇ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၼႆၶႃႈၼေႃႈ။ ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉၵေႃႈ တွင်ႈတၢင်ႇမႃးလႆႈယူႇၶႃႈၼႃႇ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။